မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉ လိူၼ် 10 လွင်ႈ 9 ၶမ်ႈ ပီတႆး 2112 ပီၶရိတ်ႉ 2016 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 25။ ဝၼ်းမိူဝ်ႈၼႆႉ ၶႃႈမီးၶၢဝ်ႇ ၸုမ်းၵေႃၵပ်းသၢၼ် တူင်ႉၼိုင်ပိူဝ်ႈတႃႇမႄႈၼမ်ႉ ၼႂ်းၸိုင်ႈတႆး ၽိတ်ႈမွၵ်ႇႁူမ်ႈၸွႆႈ ငဝ်းႁၢင်ႈသဵင် ဢၼ်မီးၸိုဝ်ႈဝႃႈ ၵုၼ်ႁဵင်ၼႂ်းမိူင်းတႆး ႁိုဝ်ပၼ်ၸူမ်တႂ်ႈၼမ်ႉ ၼႆၼၼ်ႉ မႃးပွင်ႇလႅင်းထိုင် ပီႈၼွင်ႉၶဝ်ယူႇ ၼႆၶႃႈဢေႃႈ။ ၼင်ႇဢၼ်ႁူႉၵၼ်ဝႆႉယူႇဝႃႈ ဝဵင်းၵုၼ်ႁဵင်ၼႆႉ ယွၼ်ႉပိူဝ်ႈမီးသၢႆမႄႈၼမ်ႉပၢင် ဢၼ်ပဵၼ်သၽႃႇဝ ၽိင်ႈတိုၼ်းၶိုၵ်ႉလိုၵ်ႉ ဢိၵ်ႇလူၺ်ႈၵုၼ်ၼပ်ႉႁူဝ်ႁဵင်လႄႈ ၸင်ႇမီးၸိုဝ်ႈၵိုၵ်းပိုၼ်းဝႃႈ ၵုၼ်ႁဵင်။ မႄႈၼမ်ႉပၢင်ၵေႃႈ ပဵၼ်မႄႈၼမ်ႉယႂ်ႇလူင် ဢၼ်လႆၸူးမႄႈၼမ်ႉၶူင်း ၼႂ်းမိူင်းတႆး။ ၵူၼ်းမိူင်းၸိူဝ်းယူႇသဝ်းႁိမ်းသၢပ်ႇၼမ်ႉပၢင် လႆႈၶၢမ်ႇတၢင်းတဵၵ်းတဵင်မႃး ပီယၢဝ်းၶၢဝ်းႁိုင်သေ ထုၵ်ႇသိုၵ်းမၢၼ်ႈ ဢထမ်ႇမ လိုပ်ႈႁေႃႈၶၢႆႉဝၢၼ်ႈလႄႈ ထုၵ်ႇၶႃႈႁႅမ်တၢႆ ၼပ်ႉႁူဝ်ပၢၵ်ႇ တင်ႈတႄႇမိူဝ်ႈပီ 1996 တေႃႇပေႃးထိုင် 1998 သေ ၵူၼ်းမိူင်းၵမ်ႈပႃႈၼမ် လႆႈပၢႆႈၶဝ်ႈမိူင်းထႆးလႄႈ ဢမ်ႇပႆႇလႆႈၸၢင်ႈပွၵ်ႈမိူဝ်းၶိုၼ်းႁိူၼ်း ဝၢၼ်ႈၵဝ်ႇမိူင်းလင်ၵေႃႈ တိုၵ်ႉမီးယူႇ။ ထိုင်မႃးဝၼ်းမိူဝ်ႈၼႆႉၵေႃႈ ပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းၵုၼ်ႁဵင် တေလႆႈထူပ်းၽေးၶဵၼ်လူင်ထႅင်ႈပွၵ်ႈၼိုင်ႈ ယွၼ်ႉလူင်ပွင်ၸိုင်ႈမၢၼ်ႈလႄႈ ၶွမ်ႇပၼီႇမိူင်းထႆး မိူင်းၶႄႇ မီးၽႅၼ်ၵၢၼ် တေၵေႃႇသၢင်ႈၾၢႆလူင် တီႈမိူင်းတူၼ် ၼိူဝ်မႄႈၼမ်ႉၶူင်း ဢၼ်ယၢမ်ႈႁွင်ႉဝႃႈ ၶူင်းၵၢၼ်ၾၢႆလူင်တႃႈသၢင်း။ သင်ဝႃႈသၢင်ႈႁဵတ်းၾၢႆၼၼ်ႉၼႆ ၼမ်ႉတေထူမ်ႈႁိူၼ်းယေးလႄႈ တီႈယူႇသၢင်ႈၵိၼ်သဝ်း ပီႈၼွင်ႉၵူၼ်းမိူင်းၵုၼ်ႁဵင်ၶဝ် ဝႃႈၼႆၶႃႈ။ ယွၼ်ႉၼၼ် ပေႃးထိုင်မႃးၼႂ်းဝၼ်းထီႉ 28 ဝၼ်း 9 လိူၼ် 2016 တေမီးပၢင်ၼႄငဝ်းႁၢင်ႈသဵင် ၵုၼ်ႁဵင်ၼႂ်းမိူင်းတႆး ႁိုဝ်ပၼ်ၸူမ်တႂ်ႈၼမ်ႉ ၼႆသေ ၸင်ႇလႆႈၽိတ်ႈမွၵ်ႇ ပေႃႈမႄႈပီႈၼွင်ႉ တီႈၸမ်တီႈၵႆ ႁူမ်ႈတူၺ်းငဝ်းႁၢင်ႈသဵင်မႂ်ႇယူႇ ၼႆၶႃႈ။ ငဝ်းႁၢင်ႈသဵင်ဢၼ်ၼႆႉ တေပိုတ်ႇႁႂ်ႈတိုဝ်ႉတၢင်းတူၺ်း တၢင်းႁၢင်ႈလီ ဢၼ်လီယွင်ႈဢၢမ်း ၼႂ်းပိုၼ်ႉတီႈ ဢၼ်ဢမ်ႇတွၼ်ႉယၢမ်ႈႁၼ် ႁွင်ႉဝႃႈ ၵုၼ်ႁဵင် ၼႆသေ ၵေႃၵပ်းသၢၼ်တူင်ႉၼိုင်ပိူဝ်ႈတႃႇမႄႈၼမ်ႉ ၼႂ်းၸိုင်ႈတႆး တေပိုတ်ႇငဝ်းႁၢင်ႈသဵင်ၼႄ ၽႃႇသႃႇတႆး ထႆး မၢၼ်ႈလႄႈ ဢင်းၵိတ်ႉ တင်းမူတ်းမီးသီႇၽႃႇသႃႇ။ ဢွင်ႈတီႈပိုတ်ႇၼႄငဝ်းႁၢင်ႈသဵင် ၵုၼ်ႁဵင်ၼႂ်းမိူင်းတႆး ႁိုဝ်ပၼ်ၸူမ်တႂ်ႈၼမ်ႉၼႆႉ တီႈႁွင်ႈပၢင်ၵုမ် ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းလူင်တူၼ်ႈတီး ၸိုင်ႈတႆး ၶၢဝ်းယၢမ်း 10 မူင်း တေႃႇပေႃးထိုင် 12 မူင်းၶိုင်ႈ တီႈဝဵင်းလူင်တႃႈၵုင်ႈ ဢွင်ႈတီႈ Orchid Hotel ရန်ကုန် 61 အနော်ရထာလမ်း ပုစွန်တောင်မြို့နယ် ရန်ကုန်မြို့ ၼႂ်းၶၢဝ်းယၢမ်းလဵဝ်ၵၼ်။ တီႈဝဵင်းၵဵင်းမႂ်ႇ ၸိုင်ႈထႆးၵေႃႈ တူၺ်းလႆႈတီႈ ဝတ်ႉပႃႇပဝ်ႉ ၼႂ်းၶၢဝ်းယၢမ်း 6 မူင်း တေႃႇပေႃးထိုင် 9 မူင်း လႄႈ ဢမ်ႇၼၼ် တူၺ်းလႆႈပႃးၼႂ်း ထီႇဝီႇထႆး PBS ၶၢဝ်းယၢမ်း 1 မူင်း ၶၢဝ်းယၢမ်းမိူင်းထႆး ဝႃႈၼႆၶႃႈ။ ၶၢဝ်ႇၶၢဝ်ႇဝၼ်းမိူဝ်ႈၼႆႉ မီးၼင်ႇၼႆသေ ၶၢဝ်ႇယိင်းသဵင်ၸိုင်ႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းလႄႈ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။